ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်ဢွၼ်ႊလၢႆႊၶႃႈ။ ၵွၼ်ႇတေၶဝ်ႈသွၼ်ၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢဵၵ်ႇၼႆႉၶႃႈၼေႃႈ။ ဢ ဢေတၢင်ႇ ၵ ၽႅတ်ႈ ဢဵၵ်ႇ ၼႆႉၶႃႈ။ ၶေႃႈၼိုင်ႈ ၵ ဢေတၢင်ႇ ၵ ၽႅတ်ႈ ၵဵၵ်၊ ၵ ဢေတၢင်ႇ ၵ ၽႅတ်ႈ ယၵ်း ၵဵၵ်ႇ၊ ၵ ဢေတၢင်ႇ ၵ ၽႅတ်ႈ ယၵ်းၸမ်ႈ ၵဵၵ်ႈ၊ ၵ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ ၵဵၵ်း၊ ၵ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၵဵၵ်ႉ၊ ၵ ဢေတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၵဵၵ်ႊ။ ၵဵၵ် ၵဵၵ်ႇ ၵဵၵ်ႈ ၵဵၵ်း ၵဵၵ်ႉ ၵဵၵ်ႊ။ ၶေႃႈသွင် ၶ ဢေတၢင်ႇ ၵ ၽႅတ်ႈ ၶဵၵ်၊ ၶ ဢေတၢင်ႇ ၵ ၽႅတ်ႈ ယၵ်း ၶဵၵ်ႇ၊ ၶ ဢေတၢင်ႇ ၵ ၽႅတ်ႈ ယၵ်းၸမ်ႈ ၶဵၵ်ႈ၊ ၶ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ ၶဵၵ်း၊ ၶ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၶဵၵ်ႉ၊ ၶ ဢေတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၶဵၵ်ႊ။ ၶဵၵ် ၶဵၵ်ႇ ၶဵၵ်ႈ ၶဵၵ်း ၶဵၵ်ႉ ၶဵၵ်ႊ။ ၶေႃႈသၢမ် င ဢေတၢင်ႇ ၵ ၽႅတ်ႈ ငဵၵ်၊ င ဢေတၢင်ႇ ၵ ၽႅတ်ႈ ယၵ်း ငဵၵ်ႇ၊ င ဢေတၢင်ႇ ၵ ၽႅတ်ႈ ယၵ်းၸမ်ႈ ငဵၵ်ႈ၊ င ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ ငဵၵ်း၊ င ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ငဵၵ်ႉ၊ င ဢေတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ငဵၵ်ႊ။ ငဵၵ် ငဵၵ်ႇ ငဵၵ်ႈ ငဵၵ်း ငဵၵ်ႉ ငဵၵ်ႊ။ ၶေႃႈၸဵတ်း ၸ ဢေတၢင်ႇ ၵ ၽႅတ်ႈ ၸဵၵ်၊ ၸ ဢေတၢင်ႇ ၵ ၽႅတ်ႈ ယၵ်း ၸဵၵ်ႇ၊ ၸ ဢေတၢင်ႇ ၵ ၽႅတ်ႈ ယၵ်းၸမ်ႈ ၸဵၵ်ႈ၊ ၸ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ ၸဵၵ်း၊ ၸ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၸဵၵ်ႉ၊ ၸ ဢေတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၸဵၵ်ႊ။ ၸဵၵ် ၸဵၵ်ႇ ၸဵၵ်ႈ ၸဵၵ်း ၸဵၵ်ႉ ၸဵၵ်ႊ။ ၶေႃႈႁႃႈ သ ဢေတၢင်ႇ ၵ ၽႅတ်ႈ သဵၵ်၊ သ ဢေတၢင်ႇ ၵ ၽႅတ်ႈ ယၵ်း သဵၵ်ႇ၊ သ ဢေတၢင်ႇ ၵ ၽႅတ်ႈ ယၵ်းၸမ်ႈ သဵၵ်ႈ၊ သ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ သဵၵ်း၊ သ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ သဵၵ်ႉ၊ သ ဢေတၢင်ႇ ၵ ၽႅတ်ႈ ယၵ်းၶိုၼ်ႈ သဵၵ်ႊ။ သဵၵ် သဵၵ်ႇ သဵၵ်ႈ သဵၵ်း သဵၵ်ႉ သဵၵ်ႊ။ ဢေႃႈၶႃႈ လူဝ်ႇငေႃးၼင်ႇၵမ်းၶႃႈၼေႃႈ။ ၵဵၵ် ၵဵၵ်ႇ ၵဵၵ်ႈ ၵဵၵ်း ၵဵၵ်ႉ ၵဵၵ်ႊ။ ၶေႃႈသွင် ၶဵၵ် ၶဵၵ်ႇ ၶဵၵ်ႈ ၶဵၵ်း ၶဵၵ်ႉ ၶဵၵ်ႊ။ ၶေႃႈသၢမ် ငဵၵ် ငဵၵ်ႇ ငဵၵ်ႈ ငဵၵ်း ငဵၵ်ႉ ငဵၵ်ႊ။ ၶေႃႈသီႇ ၸဵၵ် ၸဵၵ်ႇ ၸဵၵ်ႈ ၸဵၵ်း ၸဵၵ်ႉ ၸဵၵ်ႊ။ ၶေႃႈႁႃႈ သဵၵ် သဵၵ်ႇ သဵၵ်ႈ သဵၵ်း သဵၵ်ႉ သဵၵ်ႊ။ ဢေႃႈၶႃႈ ဢဝ်ၶေႃႈၼိုင်ႈၼင်ႇၵမ်းၶႃႈၼေႃႈ။ ၵဵၵ် ၵဵၵ်ႇ ၵဵၵ်ႈ ၵဵၵ်း ၵဵၵ်ႉ ၵဵၵ်ႊ။ ၶေႃႈသွင် ၶဵၵ် ၶဵၵ်ႇ ၶဵၵ်ႈ ၶဵၵ်း ၶဵၵ်ႉ ၶဵၵ်ႊ။ ၶေႃႈသၢမ် ငဵၵ် ငဵၵ်ႇ ငဵၵ်ႈ ငဵၵ်း ငဵၵ်ႉ ငဵၵ်ႊ။ ၶေႃႈၸဵတ်း ၸဵၵ် ၸဵၵ်ႇ ၸဵၵ်ႈ ၸဵၵ်း ၸဵၵ်ႉ ၸဵၵ်ႊ။ ၶေႃႈႁႃႈ သဵၵ် သဵၵ်ႇ သဵၵ်ႈ သဵၵ်း သဵၵ်ႉ သဵၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ပီႈၼွင်ႉတၢင်းမိူင်းၶႄႇ ပီႈၼွင်ႉတၢင်းမိူင်းထႆး ပီႈၼွင်ႉတၢင်းမိူင်းတႆး တၢင်းမိူင်းမၢၼ်ႈၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။